မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ထူပ်းၺႃးၶႃႈႁဝ်း ၸၢႆးမွင်ႇ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးသိုပ်ႇသွၼ်လိၵ်ႈတႆး တီႈဢၼ်ၶႃႈႁဝ်းလႆႈသွၼ်ဝႆႉၼၼ်ႉၼႆၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉတႄႉၵေႃႈ တေပဵၼ်ၵၼ်ထီႉ 34 ၼႆၶႃႈၼေႃႈ။ တေပဵၼ်ႁွႆႈငႃႉၽႅတ်ႈၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၼၼ်ႉ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ႁွႆႈငႃႉၽႅတ်ႈၼႆၶႃႈၼေႃႈ။ ၵၼ် 34 ၼႆၶႃႈ။ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ၵ ႁွႆႈငႃႉၽႅတ်ႈ ၵွင်၊ ၵ ႁွႆႈငႃႉၽႅတ်ႈ ယၵ်း ၵွင်ႇ၊ ၵ ႁွႆႈငႃႉၽႅတ်ႈ ယၵ်းၸမ်ႈ ၵွင်ႈ၊ ၵ ႁွႆႈငႃႉၽႅတ်ႈ ၸမ်ႈၼႃႈ ၵွင်း၊ ၵ ႁွႆႈငႃႉၽႅတ်ႈ ၸမ်ႈတႂ်ႈ ၵွင်ႉ၊ ၵ ႁွႆႈငႃႉၽႅတ်ႈ ယၵ်းၶိုၼ်ႈ ၵွင်ႊ။ ၵွင် ၵွင်ႇ ၵွင်ႈ ၵွင်း ၵွင်ႉ ၵွင်ႊ။ ၶ ႁွႆႈငႃႉၽႅတ်ႈ ၶွင်၊ ၶ ႁွႆႈငႃႉၽႅတ်ႈ ယၵ်း ၶွင်ႇ၊ ၶ ႁွႆႈငႃႉၽႅတ်ႈ ယၵ်းၸမ်ႈ ၶွင်ႈ၊ ၶ ႁွႆႈငႃႉၽႅတ်ႈ ၸမ်ႈၼႃႈ ၶွင်း၊ ၶ ႁွႆႈငႃႉၽႅတ်ႈ ၸမ်ႈတႂ်ႈ ၶွင်ႉ၊ ၶ ႁွႆႈငႃႉၽႅတ်ႈ ယၵ်းၶိုၼ်ႈ ၶွင်ႊ။ ၶွင် ၶွင်ႇ ၶွင်ႈ ၶွင်း ၶွင်ႉ ၶွင်ႊ။ င ႁွႆႈငႃႉၽႅတ်ႈ ငွင်၊ င ႁွႆႈငႃႉၽႅတ်ႈ ယၵ်း ငွင်ႇ၊ င ႁွႆႈငႃႉၽႅတ်ႈ ယၵ်းၸမ်ႈ ငွင်ႈ၊ င ႁွႆႈငႃႉၽႅတ်ႈ ၸမ်ႈၼႃႈ ငွင်း၊ င ႁွႆႈငႃႉၽႅတ်ႈ ၸမ်ႈတႂ်ႈ ငွင်ႉ၊ င ႁွႆႈငႃႉၽႅတ်ႈ ယၵ်းၶိုၼ်ႈ ငွင်ႊ။ ငွင် ငွင်ႇ ငွင်ႈ ငွင်း ငွင်ႉ ငွင်ႊ။ ၸ ႁွႆႈငႃႉၽႅတ်ႈ ၸွင်၊ ၸ ႁွႆႈငႃႉၽႅတ်ႈ ယၵ်း ၸွင်ႇ၊ ၸ ႁွႆႈငႃႉၽႅတ်ႈ ယၵ်းၸမ်ႈ ၸွင်ႈ၊ ၸ ႁွႆႈငႃႉၽႅတ်ႈ ၸမ်ႈၼႃႈ ၸွင်း၊ ၸ ႁွႆႈငႃႉၽႅတ်ႈ ၸမ်ႈတႂ်ႈ ၸွင်ႉ၊ ၸ ႁွႆႈငႃႉၽႅတ်ႈ ယၵ်းၶိုၼ်ႈ ၸွင်ႊ။ ၸွင် ၸွင်ႇ ၸွင်ႈ ၸွင်း ၸွင်ႉ ၸွင်ႊ။ သ ႁွႆႈငႃႉၽႅတ်ႈ သွင်၊ သ ႁွႆႈငႃႉၽႅတ်ႈ ယၵ်း သွင်ႇ၊ သ ႁွႆႈငႃႉၽႅတ်ႈ ယၵ်းၸမ်ႈ သွင်ႈ၊ သ ႁွႆႈငႃႉၽႅတ်ႈ ၸမ်ႈၼႃႈ သွင်း၊ သ ႁွႆႈငႃႉၽႅတ်ႈ ၸမ်ႈတႂ်ႈ သွင်ႉ၊ သ ႁွႆႈငႃႉၽႅတ်ႈ ယၵ်းၶိုၼ်ႈ သွင်ႊ။ သွင် သွင်ႇ သွင်ႈ သွင်း သွင်ႉ သွင်ႊ။ တ ႁွႆႈငႃႉၽႅတ်ႈ တွင်၊ တ ႁွႆႈငႃႉၽႅတ်ႈ ယၵ်း တွင်ႇ၊ တ ႁွႆႈငႃႉၽႅတ်ႈ ယၵ်းၸမ်ႈ တွင်ႈ၊ တ ႁွႆႈငႃႉၽႅတ်ႈ ၸမ်ႈၼႃႈ တွင်း၊ တ ႁွႆႈငႃႉၽႅတ်ႈ ၸမ်ႈတႂ်ႈ တွင်ႉ၊ တ ႁွႆႈငႃႉၽႅတ်ႈ ယၵ်းၶိုၼ်ႈ တွင်ႊ။ တွင် တွင်ႇ တွင်ႈ တွင်း တွင်ႉ တွင်ႊ။ ထ ႁွႆႈငႃႉၽႅတ်ႈ ထွင်၊ ထ ႁွႆႈငႃႉၽႅတ်ႈ ယၵ်း ထွင်ႇ၊ ထ ႁွႆႈငႃႉၽႅတ်ႈ ယၵ်းၸမ်ႈ ထွင်ႈ၊ ထ ႁွႆႈငႃႉၽႅတ်ႈ ၸမ်ႈၼႃႈ ထွင်း၊ ထ ႁွႆႈငႃႉၽႅတ်ႈ ၸမ်ႈတႂ်ႈ ထွင်ႉ၊ ထ ႁွႆႈငႃႉၽႅတ်ႈ ယၵ်းၶိုၼ်ႈ ထွင်ႊ။ ထွင် ထွင်ႇ ထွင်ႈ ထွင်း ထွင်ႉ ထွင်ႊ။ ၼ ႁွႆႈငႃႉၽႅတ်ႈ ၼွင်၊ ၼ ႁွႆႈငႃႉၽႅတ်ႈ ယၵ်း ၼွင်ႇ၊ ၼ ႁွႆႈငႃႉၽႅတ်ႈ ယၵ်းၸမ်ႈ ၼွင်ႈ၊ ၼ ႁွႆႈငႃႉၽႅတ်ႈ ၸမ်ႈၼႃႈ ၼွင်း၊ ၼ ႁွႆႈငႃႉၽႅတ်ႈ ၸမ်ႈတႂ်ႈ ၼွင်ႉ၊ ၼ ႁွႆႈငႃႉၽႅတ်ႈ ယၵ်းၶိုၼ်ႈ ၼွင်ႊ။ ၼွင် ၼွင်ႇ ၼွင်ႈ ၼွင်း ၼွင်ႉ ၼွင်ႊ။ ပ ႁွႆႈငႃႉၽႅတ်ႈ ပွင်၊ ပ ႁွႆႈငႃႉၽႅတ်ႈ ယၵ်း ပွင်ႇ၊ ပ ႁွႆႈငႃႉၽႅတ်ႈ ယၵ်းၸမ်ႈ ပွင်ႈ၊ ပ ႁွႆႈငႃႉၽႅတ်ႈ ၸမ်ႈၼႃႈ ပွင်း၊ ပ ႁွႆႈငႃႉၽႅတ်ႈ ၸမ်ႈတႂ်ႈ ပွင်ႉ၊ ပ ႁွႆႈငႃႉၽႅတ်ႈ ယၵ်းၶိုၼ်ႈ ပွင်ႊ။ ပွင် ပွင်ႇ ပွင်ႈ ပွင်း ပွင်ႉ ပွင်ႊ။ ၽ ႁွႆႈငႃႉၽႅတ်ႈ ၽွင်၊ ၽ ႁွႆႈငႃႉၽႅတ်ႈ ယၵ်း ၽွင်ႇ၊ ၽ ႁွႆႈငႃႉၽႅတ်ႈ ယၵ်းၸမ်ႈ ၽွင်ႈ၊ ၽ ႁွႆႈငႃႉၽႅတ်ႈ ၸမ်ႈၼႃႈ ၽွင်း၊ ၽ ႁွႆႈငႃႉၽႅတ်ႈ ၸမ်ႈတႂ်ႈ ၽွင်ႉ၊ ၽ ႁွႆႈငႃႉၽႅတ်ႈ ယၵ်းၶိုၼ်ႈ ၽွင်ႊ။ ၽွင် ၽွင်ႇ ၽွင်ႈ ၽွင်း ၽွင်ႉ ၽွင်ႊ။ မ ႁွႆႈငႃႉၽႅတ်ႈ မွင်၊ မ ႁွႆႈငႃႉၽႅတ်ႈ ယၵ်း မွင်ႇ၊ မ ႁွႆႈငႃႉၽႅတ်ႈ ယၵ်းၸမ်ႈ မွင်ႈ၊ မ ႁွႆႈငႃႉၽႅတ်ႈ ၸမ်ႈၼႃႈ မွင်း၊ မ ႁွႆႈငႃႉၽႅတ်ႈ ၸမ်ႈတႂ်ႈ မွင်ႉ၊ မ ႁွႆႈငႃႉၽႅတ်ႈ ယၵ်းၶိုၼ်ႈ မွင်ႊ။ မွင် မွင်ႇ မွင်ႈ မွင်း မွင်ႉ မွင်ႊ။ ယ ႁွႆႈငႃႉၽႅတ်ႈ ယွင်၊ ယ ႁွႆႈငႃႉၽႅတ်ႈ ယၵ်း ယွင်ႇ၊ ယ ႁွႆႈငႃႉၽႅတ်ႈ ယၵ်းၸမ်ႈ ယွင်ႈ၊ ယ ႁွႆႈငႃႉၽႅတ်ႈ ၸမ်ႈၼႃႈ ယွင်း၊ ယ ႁွႆႈငႃႉၽႅတ်ႈ ၸမ်ႈတႂ်ႈ ယွင်ႉ၊ ယ ႁွႆႈငႃႉၽႅတ်ႈ ယၵ်းၶိုၼ်ႈ ယွင်ႊ။ ယွင် ယွင်ႇ ယွင်ႈ ယွင်း ယွင်ႉ ယွင်ႊ။ လ ႁွႆႈငႃႉၽႅတ်ႈ လွင်၊ လ ႁွႆႈငႃႉၽႅတ်ႈ ယၵ်း လွင်ႇ၊ လ ႁွႆႈငႃႉၽႅတ်ႈ ယၵ်းၸမ်ႈ လွင်ႈ၊ လ ႁွႆႈငႃႉၽႅတ်ႈ ၸမ်ႈၼႃႈ လွင်း၊ လ ႁွႆႈငႃႉၽႅတ်ႈ ၸမ်ႈတႂ်ႈ လွင်ႉ၊ လ ႁွႆႈငႃႉၽႅတ်ႈ ယၵ်းၶိုၼ်ႈ လွင်ႊ။ လွင် လွင်ႇ လွင်ႈ လွင်း လွင်ႉ လွင်ႊ။ ဝ ႁွႆႈငႃႉၽႅတ်ႈ ဝွင်၊ ဝ ႁွႆႈငႃႉၽႅတ်ႈ ယၵ်း ဝွင်ႇ၊ ဝ ႁွႆႈငႃႉၽႅတ်ႈ ယၵ်းၸမ်ႈ ဝွင်ႈ၊ ဝ ႁွႆႈငႃႉၽႅတ်ႈ ၸမ်ႈၼႃႈ ဝွင်း၊ ဝ ႁွႆႈငႃႉၽႅတ်ႈ ၸမ်ႈတႂ်ႈ ဝွင်ႉ၊ ဝ ႁွႆႈငႃႉၽႅတ်ႈ ယၵ်းၶိုၼ်ႈ ဝွင်ႊ။ ဝွင် ဝွင်ႇ ဝွင်ႈ ဝွင်း ဝွင်ႉ ဝွင်ႊ။ ႁ ႁွႆႈငႃႉၽႅတ်ႈ ႁွင်၊ ႁ ႁွႆႈငႃႉၽႅတ်ႈ ယၵ်း ႁွင်ႇ၊ ႁ ႁွႆႈငႃႉၽႅတ်ႈ ယၵ်းၸမ်ႈ ႁွင်ႈ၊ ႁ ႁွႆႈငႃႉၽႅတ်ႈ ၸမ်ႈၼႃႈ ႁွင်း၊ ႁ ႁွႆႈငႃႉၽႅတ်ႈ ၸမ်ႈတႂ်ႈ ႁွင်ႉ၊ ႁ ႁွႆႈငႃႉၽႅတ်ႈ ယၵ်းၶိုၼ်ႈ ႁွင်ႊ။ ႁွင် ႁွင်ႇ ႁွင်ႈ ႁွင်း ႁွင်ႉ ႁွင်ႊ။ ဢ ႁွႆႈငႃႉၽႅတ်ႈ ဢွင်၊ ဢ ႁွႆႈငႃႉၽႅတ်ႈ ယၵ်း ဢွင်ႇ၊ ဢ ႁွႆႈငႃႉၽႅတ်ႈ ယၵ်းၸမ်ႈ ဢွင်ႈ၊ ဢ ႁွႆႈငႃႉၽႅတ်ႈ ၸမ်ႈၼႃႈ ဢွင်း၊ ဢ ႁွႆႈငႃႉၽႅတ်ႈ ၸမ်ႈတႂ်ႈ ဢွင်ႉ၊ ဢ ႁွႆႈငႃႉၽႅတ်ႈ ယၵ်းၶိုၼ်ႈ ဢွင်ႊ။ ဢွင် ဢွင်ႇ ဢွင်ႈ ဢွင်း ဢွင်ႉ ဢွင်ႊ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ႁွႆႈငႃႉၽႅတ်ႈၼႆၶႃႈၼေႃႈ၊ ၵေႃႈသွၼ် ၵ တေႃႇထိုင် ဢ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းတွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တွၼ်ႈၽိုၵ်းလူ ႁွႆႈငႃႉၽႅတ်ႈၼႆၶႃႈၼေႃႈ။ ၵ ႁွႆႈငႃႉၽႅတ်ႈ ၵွင်၊ မ ႁွႆႈငႃႉၽႅတ်ႈ ၸမ်ႈၼႃႈ မွင်း၊ တ ၵႆႇၶိုၼ်း ၸမ်ႈၼႃႈ တႆး၊ ႁ ဝ ၽႅတ်ႈ ၸမ်ႈၼႃႈ ႁဝ်း၊ မ တၢင်ႇၶၢတ်ႇၵႅၼ် ၸမ်ႈၼႃႈ မီး၊ မ ၶႄႈ ၸမ်ႈၼႃႈ မႃး၊ ၸ ဢေတၢင်ႇ မ ၽႅတ်ႈ ၸဵမ်၊ ၵ ႁွႆႈၼ ၽႅတ်ႈ ယၵ်း ၵွၼ်ႇ၊ ၵွင် မွင်း တႆး ႁဝ်း မီး မႃး ၸဵမ် ၵွၼ်ႇ။ ဢေသိူဝ်ႇ ပ ၶႄႈ ၸမ်ႈၼႃႈ ပေႃး၊ ပ ဢ ပွတ်း ငႃႉၽႅတ်ႈ ပၢင်၊ ပ ႁွႆႈၵႆႇၶိုၼ်း ၸမ်ႈၼႃႈ ပွႆး၊ လ ဢ ပွတ်း မ ၽႅတ်ႈ ၸမ်ႈၼႃႈ လၢမ်း၊ ႁ ဝ ၽႅတ်ႈ ၸမ်ႈၼႃႈ ႁဝ်း၊ ႁ ၵႆႇၶိုၼ်း ယၵ်း ႁႆႇ၊ ၵ ႁွႆႈငႃႉၽႅတ်ႈ ၵွင်၊ ႁ ၵႆႇၶိုၼ်း ယၵ်း ႁႆႇ၊ မ ႁွႆႈငႃႉၽႅတ်ႈ ၸမ်ႈၼႃႈ မွင်း၊ ပေႃး ပၢင် ပွႆး လၢမ်း ႁဝ်း ႁႆႇ ၵွင် ႁႆႇ မွင်း။ မ တိုတ်းသွင် တၢင်ႇ၊ ဝ ၽႅတ်ႈ ယၵ်းၸမ်ႈ မိူဝ်ႈ၊ ၼ ၵႆႇၶိုၼ်း ၸမ်ႈတႂ်ႈ ၼႆႉ၊ သ ဢေတၢင်ႇ ငႃႉၽႅတ်ႈ သဵင်၊ ၵ ႁွႆႈငႃႉၽႅတ်ႈ ၵွင်၊ ဢေသိူဝ်ႇ မ ၶႄႈ ၸမ်ႈၼႃႈ မေႃး၊ တ ဢ ပွတ်း ငႃႉၽႅတ်ႈ ၸမ်ႈၼႃႈ တၢင်း၊ ဝ ဢ ပွတ်း ၼ ၽႅတ်ႈ ယၵ်းၸမ်ႈ ဝၢၼ်ႈ၊ ၵ ႁွႆႈငႃႉၽႅတ်ႈ ၸမ်ႈၼႃႈ ၵွင်း၊ မိူဝ်ႈ ၼႆႉ သဵင် ၵွင် မေႃး တၢင်း ဝၢၼ်ႈ ၵွင်း။ လ ၵႆႇၶိုၼ်း ယၵ်းၸမ်ႈ လႆႈ၊ ႁ တိုတ်းသွင် ၸမ်ႈတႂ်ႈ ႁူႉ၊ ဝ ၶႄႈ ယၵ်းၸမ်ႈ ဝႃႈ၊ ဢေသိူဝ်ႇ တ တေ၊ မ တၢင်ႇၶၢတ်ႇၵႅၼ် ၸမ်ႈၼႃႈ မီး၊ ပ ႁွႆႈၵႆႇၶိုၼ်း ၸမ်ႈၼႃႈ ပွႆး၊ သ ဢ ပွတ်း ငႃႉၽႅတ်ႈ ယၵ်း သၢင်ႇ၊ လ ႁွႆႈငႃႉၽႅတ်ႈ ၸမ်ႈၼႃႈ လွင်း၊ လႆႈႁူႉဝႃႈ တေမီး ပွႆး သၢင်ႇ လွင်း။ ၶ ဝ ၽႅတ်ႈ ၶဝ်၊ ႁ ႁွႆႈငႃႉၽႅတ်ႈ ၸမ်ႈတႂ်ႈ ႁွင်ႉ၊ ႁ ၵၢင်ႇၵိင်ႇ ယၵ်းၸမ်ႈ ႁႂ်ႈ၊ ၵ ၵွႆးတႂ်ႈ ၶႄႈ ယၵ်း ၵႂႃႇ၊ ၸ ႁွႆႈၵႆႇၶိုၼ်း ယၵ်းၸမ်ႈ ၸွႆႈ၊ ၵ ၼ ၽႅတ်ႈ ၵၼ်၊ ပ ႁွႆႈငႃႉၽႅတ်ႈ ပွင်၊ ၶဝ်ႁွင်ႉႁႂ်ႈၵႂႃႇၸွႆႈၵၼ်ပွင်။ သ ဢ ပွတ်း ငႃႉၽႅတ်ႈ ယၵ်း သၢင်ႇ၊ လ ႁွႆႈငႃႉၽႅတ်ႈ ၸမ်ႈၼႃႈ လွင်း၊ ဢေသိူဝ်ႇ တ တေ၊ ၵ ငႃႉၽႅတ်ႈ ယၵ်းၸမ်ႈ ၵင်ႈ၊ ပ ၶႄႈ ၸမ်ႈၼႃႈ ပႃး၊ ၸ ႁွႆႈငႃႉၽႅတ်ႈ ယၵ်းၸမ်ႈ ၸွင်ႈ၊ ၶ မ ၽႅတ်ႈ ၸမ်ႈၼႃႈ ၶမ်း၊ သၢင်ႇ လွင်း တေ ၵင်ႈ ပႃး ၸွင်ႈ ၶမ်း။ ပ ၶႄႈ ယၵ်းၸမ်ႈ ပႃႈ၊ ၶ ႁွႆႈငႃႉၽႅတ်ႈ ယၵ်း ၶွင်ႇ၊ ဢေသိူဝ်ႇ လ ယၵ်းၸမ်ႈ လႄႈ၊ ပ ၶႄႈ ယၵ်းၸမ်ႈ ပႃႈ၊ မ ႁွႆႈၼ ၽႅတ်ႈ ၸမ်ႈၼႃႈ မွၼ်း၊ ၶ ဝ ၽႅတ်ႈ ၶဝ်၊ ၵ ၵွႆးတႂ်ႈ ၶႄႈ ယၵ်း ၵႂႃႇ၊ ၸ ႁွႆႈၵႆႇၶိုၼ်း ယၵ်းၸမ်ႈ ၸွႆႈ၊ ပႃႈၶွင်ႇ လႄႈ ပႃႈမွၼ်း ၶဝ်ၵႂႃႇၸွႆႈ။ လ ၵႆႇၶိုၼ်း ယၵ်းၸမ်ႈ လႆႈ၊ မ ၶႄႈ ၸမ်ႈၼႃႈ မႃး၊ သ ႁွႆႈငႃႉၽႅတ်ႈ သွင်၊ သ ဢ ပွတ်း မ ၽႅတ်ႈ သၢမ်၊ ဝ ၼ ၽႅတ်ႈ ၸမ်ႈၼႃႈ ဝၼ်း၊ ယ ဝ ၽႅတ်ႈ ၸမ်ႈတႂ်ႈ ယဝ်ႉ၊ လႆႈမႃး 2-3 ဝၼ်းယဝ်ႉ။ ပ ႁွႆႈၵႆႇၶိုၼ်း ၸမ်ႈၼႃႈ ပွႆး၊ သ ဢ ပွတ်း ငႃႉၽႅတ်ႈ ယၵ်း သၢင်ႇ၊ လ ႁွႆႈငႃႉၽႅတ်ႈ ၸမ်ႈၼႃႈ လွင်း၊ ၼ ၵႆႇၶိုၼ်း ၸမ်ႈတႂ်ႈ ၼႆႉ၊ ၵ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ၵိုၼ်း၊ ၼ ၶႄႈ ယၵ်း ၼႃႇ၊ ပွႆး သၢင်ႇ လွင်း ၼႆႉ ၵိုၼ်းၼႃႇ။ လ တၢင်ႇၶၢတ်ႇၵႅၼ် လီ၊ ယ ႁွႆႈငႃႉၽႅတ်ႈ ယၵ်းၸမ်ႈ ယွင်ႈ၊ ဢေသိူဝ်ႇ ယ ၶႄႈ ၸမ်ႈၼႃႈ ယေႃး၊ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ ၸ ၵၢင်ႇၵိင်ႇ ၸႂ်၊ ၶ ဝ ၽႅတ်ႈ ၶဝ်၊ ဢေသိူဝ်ႇ တ ၸမ်ႈတႂ်ႈ တႄႉ၊ ဢေသိူဝ်ႇ တ ၸမ်ႈတႂ်ႈ တႄႉ၊ လီ ယွင်ႈ ယေႃး ၼမ်ႉ ၸႂ် ၶဝ် တႄႉတႄႉ။ ၵွင် မွင်း တႆးႁဝ်း မီးမႃးၸဵမ်ၵွၼ်ႇ၊ ပေႃးပၢင်ပွႆးလၢမ်း ႁဝ်းႁႆႇၵွင်ႁႆႇမွင်း၊ မိူဝ်ႈၼႆႉ သဵင်ၵွင်မေႃးတၢင်းဝၢၼ်ႈၵွင်း၊ လႆႈႁူႉဝႃႈ တေမီးပွႆးသၢင်ႇလွင်း၊ ၶဝ်ႁွင်ႉႁႂ်ႈၵႂႃႇၸွႆႈၵၼ်ပွင်၊ သၢင်ႇလွင်းတေၵင်ႈပႃးၸွင်ႈၶမ်း၊ ပႃႈၶွင်ႇလႄႈပႃႈမွၼ်း ၶဝ်ၵႂႃႇၸွႆႈ၊ လႆႈမႃး 2-3 ဝၼ်းယဝ်ႉ၊ ပွႆးသၢင်ႇလွင်းၼႆႉၵိုၼ်းၼႃႇ၊ လီယွင်ႈယေႃးၼမ်ႉၸႂ်ၶဝ်တႄႉတႄႉ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်တွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ၊ ၼင်ႇႁိုဝ်မၼ်းတေလႆႈသူပ်းၼၼ်ႉၼႆၶႃႈၼေႃႈ။ ၵွင်မွင်းတႆးႁဝ်း မီးမႃးၸဵမ်ၵွၼ်ႇ၊ ပေႃးပၢင်ပွႆးလၢမ်း ႁဝ်းႁႆႇၵွင်ႁႆႇမွင်း၊ မိူဝ်ႈၼႆႉသဵင်ၵွင်မေႃးတၢင်းဝၢၼ်ႈၵွင်း၊ လႆႈႁူႉဝႃႈတေမီးပွႆးသၢင်ႇလွင်း၊ ၶဝ်ႁွင်ႉႁႂ်ႈၵႂႃႇၸွႆႈၵၼ်ပွင်၊ သၢင်ႇလွင်းတေၵင်ႈပႃးၸွင်ႈၶမ်း၊ ပႃႈၶွင်ႇလႄႈပႃႈမွၼ်း ၶဝ်ၵႂႃႇၸွႆႈ၊ လႆႈမႃး 2-3 ဝၼ်းယဝ်ႉ၊ ပွႆးသၢင်ႇလွင်းၼႆႉၵိုၼ်းၼႃႇ၊ လီယွင်ႈယေႃးၼမ်ႉၸႂ်ၶဝ်တႄႉတႄႉ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တွၼ်ႈၽိုၵ်းလူ ႁွႆႈငႃႉၽႅတ်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈဝူၼ်ႉဝႃႈတေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၶဝ်ယူႇၼႆၶႃႈၼေႃႈ။ ၵေႃႈသင်ဝႃႈပီႈၼွင်ႉၶဝ်ၵျိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆၵေႃႈ ယႃႇပေလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈမိူဝ်ႈလဵဝ်ၶႃႈတေယွၼ်းၽၢၵ်ႇ ၽဵတ်ႉဝႆႉဢၼ်ၼိုင်ႈၼႆၶႃႈၼေႃႈ။ ၵေႃႈၽဵတ်ႉတီႈဢၼ်မၼ်းလႆယူႇတၢင်းတႂ်ႈၼႆႉၼႆၶႃႈၼေႃႈ။ ၵေႃႈတေပဵၼ်ၽဵတ်ႉၶွင် Migrant Worker in Thailand ၼႆၶႃႈၼေႃႈ။ ၵေႃႈတေပဵၼ်ၽဵတ်ႉဢၼ်မႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေသွၼ်လိၵ်ႈထႆး တၢင်းၽဵတ်ႉဢၼ်ၼႆႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈႁဵၼ်းလိၵ်ႈထႆးၼႆၶႃႈၼေႃႈ ၶဝ်ႈမႃးၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်လႆႈၼႆၶႃႈၼေႃႈ တီႈၽဵတ်ႉ Migrant Worker in Thailand ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈမွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။